တူၺ်းဝႆႉၵေႃႈ တေႁဵတ်းၼႆသူၼႃႇ လၢႆးႁဵတ်းၽၵ်းၶဵဝ်ၶူဝ်ႈ သႂ်ႇၽၵ်းမၼ်း ဝိုတ်ႉပႅတ်ႈ ဢၼ်ၼႆႉ ယႃႇပေဢဝ်၊ သႂ်ႇမီႇသႂ်ႇၵီႈမၼ်း ဝိုတ်ႉပႅတ်ႈ ဢၼ်ၼႆႉ ယႃႇပေဢဝ်။ ၶူၼ်းၵေႃႈမႆႈ ၶူၼ်းၵႂႃႇ ၶူၼ်းမႃး ၶူၼ်းသၢႆႉ ၶူၼ်းၶႂႃ ၼႃႇ တူၺ်း မီးတႃႁႂ်ႈတူၺ်း တႃ တူၺ်း ၶူၼ်းၵႂႃႇ ၶူၼ်းမႃး ၶူၼ်းၵႂႃႇ ပေႃးၶဝ်ႈၵၼ်ၼေႃႈ ၼႃႇ တူၺ်းလီလီ ဢၢႆ တူၺ်းလီ ယုၵ်ႉမေႃႈၶိုၼ်ႈမႃးတၢင်ႇႁူဝ် ၼႃႇ တူၺ်း ဢဝ်ထူၵႃႇထူမႃးထႅင်ႈ ပႆပေႃး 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 မႂ်းတူၺ်း မႂ်းတူၺ်း ပေႃးၵႂႃႇတူၺ်း ပိုတ်ႇၾႆး ပိုတ်ႇၾႆး ၾႆးတဵၵ်းတဵၵ်း တူၺ်း တူၺ်းၼႆႉ တူၺ်းၼႆႉ တူၺ်း မိုဝ်း ၼႃႇ ပႆပေႃး ဢဝ်မိုဝ်းလူပ်ႈ ၼႃႇ ၵတ်းၵတ်းၼႆႉ လႄႇမေႃႈ လႄႇမေႃႈ လႄႇမေႃႈထႅင်ႈ မႂ်းတူၺ်းၼႆႉ ၵၢၼ်လႄႇမေႃႈ မိူၼ်ၼႆ ၶူၼ်းၵႂႃႇ ၶူၼ်းမႃး ၶူၼ်းၵႂႃႇ ၶူၼ်းမႃး ၵေႃႈသွၼ်လၢႆၵမ်း ႁူမ်ႇတွင်းႁႂ်ႈပွၵ်ႈ ၼႃႇ တူၺ်းလႄႈ ၼႃႇ မႂ်းၵေႃႈ ဢၢႆႈ ဢၼ်ၼႆႉ ဢဝ်ပႅတ်ႈ ဢဝ် ၼႃႇ သိုၵ်းတႆး ဢမ်ႇၽွမ်ႉၵၼ် ၵၢၼ်မိူင်းတႆး ဢမ်ႇၽွမ်ႉၵၼ် ၵဝ်ဢိမ်ႇ ၵဝ်ဢိမ်ႇ ဢၢႆႈလွမ်ပုၼ်း ႁွင်ႉၵႂၢမ်းပိူၼ်ႈတိၵ်းတိၵ်း ဢၢႆႈလွမ်ပုၼ်း ၵၢဝ်ႇၵႂၢမ်းပိူၼ်ႈ ႁွင်ႉတိၵ်းတိၵ်း ၵဝ်ဢိမ်ႇ ၵဝ်ၸၢတ်ႈ ၵဝ်ၸၢတ်ႈ လၵ်း